မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈထွမ်ႇငိၼ်းၶဝ်တင်းသဵင်ႈၼႆၶႃႈၼေႃႈ။ ငဝ်းတူင်ႉၼႆႉၵေႃႈ ၶႃႈတေမႃးလူၼႄပီႈၼွင်ႉႁဝ်းၶဝ် ၶၢဝ်ႇ ၼၢင်းယိင်းထႆးၵေႃႉၼိုင်ႈ ဢၢင်ႈၵႂႃႇဢဝ်ႁွႆတၢႆ ထုၵ်ႇၾႆးသွတ်ႉတၢႆ ဢွၼ်တၢင်းႁွႆၼႆၶႃႈဢေႃႈ။ ၶၢဝ်ႇလွင်ႈၼႆႉၵေႃႈ ပဵၼ်မႃးမိူဝ်ႈဝၼ်းထီႉ 19 လိူၼ်ထီႉ 1 ပီ 2024 ပူၼ်ႉမႃးၼႆႉၼႆၶႃႈၼေႃႈ။ ၸဝ်ႈၼႃႈတီႈတမ်းရူတ်ႇ လႄႈ ၸဝ်ႈၼႃႈတီႈၾႆးၾႃႉၶဝ် ဢွၼ်ၵၼ်ၵႂႃႇၸႅတ်ႈတူၺ်း တီႈတႂ်ႈၶူဝ်ၼႂ်းႁွင်ႈၼမ်ႉ ၼႂ်းမူႇဝၢၼ်ႈတီႈလမ်းပၢင်းၼၼ်ႉ ၸဝ်ႈၼႃႈတီႈတမ်းရူတ်ႇၶဝ် လႆႈၵႂႃႇႁၼ်ၼၢင်းလၢဝ် ဢႃႇယု 28 ပီ ပဵၼ်ၵူၼ်းထႆး မၼ်းၼၢင်းထုၵ်ႇၾႆးသွတ်ႉ ၼွၼ်းတၢႆယူႇတီႈတႂ်ႈၶူဝ်ၼၼ်ႉၼႆၶႃႈဢေႃႈ။ တီႈႁိမ်းၶၢင်ႈတူဝ်တၢႆမၼ်းၼၢင်းၼၼ်ႉသမ်ႉ ၸဝ်ႈၼႃႈတီႈၶဝ် လႆႈႁၼ်တေႃႈလႄႈသၢႆၾႆးတင်းၼမ်။ ၸဝ်ႈၼႃႈတီႈၶဝ် လူင်းၵႂႃႇတူၺ်းမၼ်း မၼ်းၼၢင်းၼႆႉ ထုၵ်ႇၾႆးသွတ်ႉတၢႆၼႆၶႃႈဢေႃႈ။ ဝၢႆးသေၼၼ်ႉ ၸဝ်ႈၼႃႈတီႈၶဝ်ၵေႃႈ ဢဝ်တူဝ်မၼ်းၼၢင်းၶိုၼ်ႈမႃးသေ သူင်ႇၵႂႃႇတီႈႁူင်းယႃ။ ၵေႃႉပဵၼ်ၽူဝ်မၼ်းၼၢင်းၼႆႉ လၢတ်ႈၼႄၽူႈသိုဝ်ႇၶၢဝ်ႇၶဝ်ဝႃႈ မၼ်းၼၢင်းၼႆႉ ႁဵတ်းၵၢၼ်ပဵၼ်ၵူၼ်းႁႃႁွႆ။ ပေႃးဝႃႈလႆႈႁွႆမႃးယဝ်ႉၵေႃႈ ၵႂႃႇႁႃၶၢႆၸွမ်းၵႂႃႇၸိူင်ႉၼႆၵူႈဝၼ်း။ မိူဝ်ႈဝႃးၼႆႉၵေႃႈ မၼ်းၼၢင်းၵေႃႈ ဢွၵ်ႇႁိူၼ်းၵႂႃႇႁႃႁွႆသေ ဝၢႆးသေမၼ်းၼၢင်းၵႂႃႇယဝ်ႉၵေႃႈ ဢမ်ႇၵပ်းသိုပ်ႇၸူးမၼ်းလႆႈတင်းဝၼ်း။ ၽိူဝ်ႇထိုင်ႁူဝ်ၶမ်ႈမႃး ၸင်ႇလႆႈၶီႇလူတ်ႉၶိူင်ႈသေ ဢွၵ်ႇၸွမ်းႁႃမၼ်းၼၢင်း။ မိူဝ်ႈၼၼ်ႉၵေႃႈ ၶီႇလူတ်ႉၶိူင်ႈမႃး ႁၼ်လူတ်ႉၶိူင်ႈမၼ်း ၵိုတ်းယူႇတီႈၶူဝ်ၼႆႉ။ ဝၢႆးသေၼၼ်ႉၵေႃႈ ၸင်ႇလႆႈႁႃတူၺ်းၸွမ်းတႂ်ႈၶူဝ်ၸိူဝ်းၼၼ်ႉ။ မိူဝ်ႈၼၼ်ႉၵေႃႈ လႆႈႁၼ်မၼ်းထုၵ်ႇၾႆးသွတ်ႉတၢႆယူႇတီႈတႂ်ႈၶူဝ်ၼၼ်ႉ။ ဝၢႆးသေၼၼ်ႉၵေႃႈ ၸင်ႇလႆႈထူဝ်းႁွင်ႉၸဝ်ႈၼႃႈတီႈတမ်းရူတ်ႇၶဝ်မႃးတူၺ်းၼႆၶႃႈဢေႃႈ။ လႄႈၼႆႉၵေႃႈ ပဵၼ်ၶၢဝ်ႇၼၢင်းယိင်းထႆးၵေႃႉၼိုင်ႈ ဢၢင်ႈၵႂႃႇဢဝ်ႁွႆတၢႆ ၵမ်းလိုၼ်းထုၵ်ႇၾႆးသွတ်ႉတၢႆ ဢွၼ်တၢင်းႁွႆၼႆၶႃႈဢေႃႈ။ ဝူတ်ႈၵၢမ်ႇဢၼ်ဝႃႈၼၼ်ႉ မၼ်းလီၵူဝ်ၼႆၶႃႈၼေႃႈ။